မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇၶၢဝ်ႇငၢဝ်း မိူဝ်ႈၼႆႉၵမ်းလဵဝ်ၶႃႈ။ ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၶႃႈ ဢွၵ်ႇၽိုၼ်လိၵ်ႈ ႁဵၵ်ႈႁွင်ႉႁႂ်ႈပီႈၼွင်ႉတႆး ဢၼ်ယူႇဝႆႉတီႈၼႂ်းမိူင်းထႆးၼႆႉ ၼပ်ႉယမ်လႄႈ ႁဵတ်းၸွမ်းၼင်ႇပၵ်းပိူင်မၢႆမီႈ တီႈၼႂ်းမိူင်းထႆးမီးဝႆႉၼၼ်ႉ ၼင်ႇၶဵင်ႈၶဵင်ႈၶႅင်ၶႅင် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၽိုၼ်လိၵ်ႈၼႆႉၵေႃႈ ဢွၵ်ႇမႃးၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈၼေႃႈ၊ ဝၼ်းထီႉ 2 လိူၼ်ထူၼ်ႈ 10 ပီ 2025 ၼႆၶႃႈ။ ၼႂ်းၽိုၼ်လိၵ်ႈၼႆႉ တေတႅမ်ႈဝႆႉတင်းသဵင်ႈတင်းမူတ်း တေမီးယူႇသီႇၶေႃႈၼႆၶႃႈ။ ၶေႃႈထီႉၼိုင်ႈ ဢိင်ၼိူဝ်ငဝ်းလၢႆးၵၢၼ်မိူင်းပၢင်တိုၵ်း ဢၼ်ၵိူတ်ႇၶိုၼ်ႈတီႈၼႂ်းမိူင်းတႆးမႃး ပီယၢဝ်းၶၢဝ်းႁိုင် ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ လၢႆၸိူဝ်ႉလၢႆပိူင် ဢမ်ႇဝႃႈတေပဵၼ် ၵၢၼ်ႁဵတ်းၵိၼ် ၵၢၼ်ႁႃၵိၼ်လဵင်ႉတွင်ႉ ႁႃလဵင်ႉၼႃႈႁေႃတေႃႇႁိူၼ်း ထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတႆးမၢင်ၸိူဝ်း လႆႈဢွၼ်ၵၼ်ပၢႆႈၽေးသေ ၶဝ်ႈမႃးယူႇသၢင်ႈသဝ်းတီႈၼႂ်းမိူင်းထႆး ပိူဝ်ႈတႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ။ ၶေႃႈထီႉသွင် ပီႈၼွင်ႉၵူၼ်းမိူင်းတႆး ဢၼ်ပၢႆႈၽေးသေ မႃးယူႇသၢင်ႈသဝ်းတီႈၼႂ်းမိူင်းထႆး မႃးႁဵတ်းၵၢၼ်တီႈၼႂ်းမိူင်းထႆး ၵမ်ႈပႃႈၼမ် ႁဵတ်းၸွမ်းၼင်ႇပၵ်းပိူင်မၢႆမီႈမိူင်းထႆးမီးဝႆႉၼင်ႇၶဵင်ႈၶႅင်။ ၵူၺ်းၵႃႈဝႃႈ မီးၵူၼ်းတႆးမၢင်ၸိူဝ်း ဢၼ်ဢမ်ႇတိုဝ်းၵမ်ႁဵတ်းၸွမ်းပၵ်းပိူင်မၢႆမီႈတီႈၼႂ်းမိူင်းထႆး ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈသရေႇၼႃႈတႃၵူၼ်းတႆး တီႈဢၼ်မႃးပိုင်ႈဢိင်ယူႇသၢင်ႈသဝ်းႁဵတ်းၵၢၼ်တီႈၼႂ်းမိူင်းထႆး ႁဵတ်းႁႂ်ႈပီႈၼွင်ႉထႆးမၢင်ၸိူဝ်း တူၺ်းႁၼ်ထိုင်ပီႈၼွင်ႉတႆး ၵႂႃႇၼႂ်းတၢင်းတီႈဢမ်ႇပေႃးလီ။ ၶေႃႈထီႉသၢမ် ဢိင်ၼိူဝ်ပိူင်ပဵၼ်တီႈမီးၵူၼ်းၼုမ်ႇတႆးမၢင်ၸိူဝ်း မႃးႁူမ်ႈတူဝ်ၵၼ်ပဵၼ်ၸုမ်းပဵၼ်ၵႅင်ႉသေၵေႃႈ ႁဵတ်းသၢင်ႈလွင်ႈဢမ်ႇငိမ်သဝ်း လွင်ႈသုၵ်ႉသၵ်ႉယုင်ႈယၢင်ႈ တီႈၼႂ်းမိူင်းထႆးလၢႆပွၵ်ႈလၢႆၵမ်း ဢမ်ႇၼပ်ႉယမ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈတီႈၼႂ်းမိူင်းထႆးၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယွၼ်းသႄႉသွမ်းလႄႈ သၢၼ်ၶတ်းလွင်ႈႁဵတ်းတၢင်းသၢင်ႈ ၸုမ်းၵႅင်ႉၵူၼ်းၼုမ်ႇၸိူဝ်းၼႆႉ ၼင်ႇတႄႉတႄႉဝႃႈဝႃႈ။ ၶေႃႈထီႉသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ယွၼ်းႁဵၵ်ႈႁွင်ႉႁႂ်ႈပီႈၼွင်ႉၵူၼ်းတႆး တီႈဢၼ်ယူႇသၢင်ႈသဝ်းတီႈၼႂ်းမိူင်းထႆး ႁႂ်ႈဝူၼ်ႉႁၼ်ထိုင်လွင်ႈဝႃႈ လႆႈပၢႆႈၽေးသေလႄႈ မႃးယူႇသၢင်ႈသဝ်းပိုင်ႈဢိင်တီႈၼႂ်းမိူင်းထႆး ႁႂ်ႈလႆႈၼပ်ႉယမ်ႁၼ်ထိုင်ၼမ်ႉၸႂ်မႅတ်ႉတႃႇၵရုၼႃႇ တီႈဢၼ်ပီႈၼွင်ႉထႆးမီးတေႃႇပီႈၼွင်ႉတႆးသေ ယွၼ်းႁႂ်ႈ မေႃႁၵ်ႉပႅင်းၼပ်ႉယမ် ႁဵတ်းၸွမ်းၼင်ႇပၵ်းပိူင်မၢႆမီႈ ၼင်ႇၶဵင်ႈၶဵင်ႈၶႅင်ၶႅင်သေၶမ်း။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈၽဵတ်ႉထႆး PBS တၢင်ႇဝႆႉဝႃႈၼင်ႇၼႆၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ၵူႈတီႈၵူႈတၢင်းၶႃႈၼေႃႈ ပေႃးတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၼၼ်ႉၼႆၶႃႈၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ သင်ဝႃႈပီႈၼွင်ႉၶႃႈ ထွမ်ႇယဝ်ႉတွၼ်ႈလႂ် တီႈမီးလွင်ႈၶွင်ႉၶမ်မႃး သင်ဝႃႈၸိူင်ႉၼႆၼႆၶႃႈၼေႃႈ ၵေႃႈဢၢၼ်ႇလႆႈၼႆၶႃႈၼေႃႈ။ တီႈၼႂ်းလိၵ်ႈၼႆႉၶႃႈ ၵေႃႈတေတႅမ်ႈဝႆႉတင်းလိၵ်ႈထႆးလႄႈ လိၵ်ႈဢင်းၵိတ်ႉ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။